မၢင်ပွၵ်ႈၵေႃႈသိူဝ်း မၢင်ပွၵ်ႈၵေႃႈသုၵ်ႉၸႂ် ၸိူင်ႉၼႆၵေႃႈတေမီး။ ၵူၺ်းၵႃႈဝႃႈ ၵူၼ်းႁဝ်းၵမ်ႈၼမ် တေၶႂ်ႈမီးလွင်ႈသိူဝ်းၸႂ်ၶႃႈၼေႃႈ။ မိူဝ်ႈၼႆႉၼႆႉ ၶႃႈတေမႃးလၢတ်ႈ ၵဵဝ်ႇလွင်ႈတၢင်းသိူဝ်းၸႂ် ဢၼ်မီးႁိမ်းႁွမ်း တူဝ်ႁဝ်းၸိူဝ်းၼႆႉ ဢဝ်မႃးပဵၼ်တၢင်းသိူဝ်းလႆႈ တေမီးယူႇသီႇၶေႃႈၶႃႈၼေႃႈ။ သီႇၶေႃႈၼႆႉ ဢမ်ႇၸႂ်ႈဝႃႈ ၶႃႈဝူၼ်ႉသေလႄႈ မႃးလၢတ်ႈၶႃႈၼေႃႈ။ ၶႃႈၵေႃႈ မီးလွင်ႈတူဝ်ထူပ်းၵမ်ႈၽွင်ႈလႄႈ လႆႈလူပပ်ႉလိၵ်ႈမႃးၼႂ်းပပ်ႉၼိုင်ႈ တေမီးလၢႆလၢႆၶေႃႈၵေႃႈ ၶႃႈတေႁူပ်ႉမႃးလၢတ်ႈ တေမီးသီႇၶေႃႈၶႃႈၼေႃႈ။ မၢႆၼိုင်ႈ မိူဝ်ႈၽွင်းႁဝ်းၶႃႈ မီးလွင်ႈသိူဝ်းၸႂ်လႄႈၼႆႉ တိုၵ်ႉသိူဝ်းၸႂ် တိုၵ်ႉႁုၼ်ႉၶူဝ်ယူႇၼၼ်ႉၼႆႉ ႁႂ်ႈႁဝ်းၶႃႈ ၶူဝ်ဢွၵ်ႇသဵင်လင်လင်ၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈတၢင်းသိူဝ်းႁဝ်းၼၼ်ႉ မၼ်းၵႂႃႇလႆႈ တေသိုပ်ႇသိူဝ်းၵၼ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉႁဝ်းဝႃႈ ႁဝ်းၽူႈသိူဝ်းၸႂ် ႁဝ်းပေႃးႁုၼ်ႉၶူဝ်ၶူဝ်ယူႇၼႆႉ ပေႃးႁဝ်းၶိုၼ်းၶူဝ်သဵင်လင်လင်ၼႆႉ မၼ်းတေႁဵတ်းႁႂ်ႈတၢင်းသိူဝ်းၸႂ်ႁဝ်းမၼ်း တေလႆႈဝႃႈ သိူဝ်းၸႂ်ၶိုၼ်ႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢဝ်ၵႂႃႇၸႂ်ႉတိုဝ်းတူၺ်းၶႃႈ။ မိူဝ်ႈၽွင်းႁဝ်းၶႃႈ ႁုၼ်ႉၶူဝ်ၼၼ်ႉၼႆႉ ႁႂ်ႈႁဝ်းၶႃႈၶူဝ်ဢွၵ်ႇမႃးသဵင်လင်လင်ၶႃႈၼေႃႈ ယႃႇပေလီဢၢႆၶႃႈ။ ယဝ်ႉၵေႃႈ မၢႆသွင်ၼႆႉ ႁဝ်းၶႃႈၼွၼ်းပၼ်ႁႂ်ႈဢိမ်ႇၼႆၶႃႈၼေႃႈ။ ပေႃးလႆႈႁဝ်းၶႃႈဢမ်ႇလႆႈၼွၼ်းဢိမ်ႇၼႆ မႃးႁဵတ်းသင်ၵေႃႈ ၸႂ်ႁဝ်းၶႃႈတေသုၵ်ႉသၵ်ႉ။ ၵွပ်ႈသင်ဝႃႈၼႆ မၼ်းတေပဵၼ်ဝၼ်းလီတၢၼ်ႇႁိုဝ်ၵေႃႈ ႁဝ်းဢမ်ႇလႆႈၼွၼ်းဢိမ်ႇလႄႈ ႁဝ်းၶၢတ်ႇဝႆႉသေလွင်ႈလွင်ႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယႃႇပေလိုမ်းၼွၼ်းဢိမ်ႇၵၼ်ၶႃႈၼေႃႈ။ လီသုတ်းမၼ်းၼႆႉ ႁႂ်ႈၼွၼ်းပၼ် 5 ၸူဝ်ႈမူင်းၶိုၼ်ႈလိူဝ်ၶႃႈ။ ပေႃးႁႂ်ႈလီတီႈသုတ်းသမ်ႉၼႆ ၼွၼ်းပၼ် 8 ၸူဝ်ႈမူင်း ထိုင် 9 ၸူဝ်ႈမူင်း ၸိူဝ်းၼႆႉၼႆႉ မၼ်းတေဢိမ်ႇလီၶႃႈၼေႃႈ။ ပေႃးဝႃႈႁဝ်းၶႃႈလႆႈၼွၼ်းဢိမ်ႇၵေႃႈ ဢၼ်ပဵၼ်လွင်ႈဢၼ်တေဝူၼ်ႉၼမ်လႄႈ သုၵ်ႉၸႂ်ၸိူဝ်းၼႆႉ မၼ်းၵေႃႈတေလူတ်းလူင်းၽွင်ႈလႄႈ မၼ်းတေႁဵတ်းႁႂ်ႈဢၼ်ပဵၼ်ဢွၵ်းဢေႃႁဝ်းၶႃႈ ႁဵတ်းၵၢၼ်လႆႈလီ ဝူၼ်ႉဢၼ်လႂ်ၵေႃႈ မၼ်းတေဢွၵ်ႇလႄႈ ဝူၼ်ႉဢၼ်လႂ်ၵေႃႈ မၼ်းတေသိူဝ်းၸႂ်ၶႃႈၼေႃႈ။ ယဝ်ႉၵေႃႈ မၢႆသၢမ်ၶႃႈ ႁဝ်းၶႃႈထွမ်ႇၵႂၢမ်းၼႆၶႃႈၼေႃႈ။ မိူဝ်ႈၽွင်းႁဝ်းၶႃႈထွမ်ႇၵႂၢမ်းၼၼ်ႉၼႆၵေႃႈ မၼ်းတေပဵၼ်တၢင်းသိူဝ်းဢၼ်ၼိုင်ႈ ဢၼ်ပၼ်ႁဝ်းလႆႈ။ တၢင်းတူဝ်ၶႃႈၵေႃႈ ယၢမ်ႈထွမ်ႇၵႂၢမ်းလႄႈ ပဵၼ်ၵူၼ်းလႆႈၸႂ်ထွမ်ႇၵႂၢမ်းၶႃႈၼေႃႈ။ မီးတၢင်းသိူဝ်းၸႂ်တႄႉၶႃႈ။ မိူဝ်ႈၽွင်းႁဝ်းၶႃႈသုၵ်ႉၸႂ်တုၵ်ႉၸႂ်ၸိူဝ်းၼၼ်ႉၼႆႉ ၵႂႃႇၸၢမ်းထွမ်ႇတူၺ်းၵႂၢမ်းၶႃႈၼေႃႈ။ မၼ်းတေႁႂ်ႈၸႂ်ႁဝ်းၸိုၼ်ႈပၢင်ႇမႃးၵမ်ႈၽွင်ႈၶႃႈ။ ယဝ်ႉၵေႃႈ ၶေႃႈမၢႆၵမ်းလိုၼ်းသုတ်း ၶေႃႈမၢႆသီႇၶႃႈ ႁႂ်ႈႁဝ်းၶႃႈလဵၼ်ႈၵေႃႉတူဝ်သတ်းၼႆၶႃႈၼေႃႈ။ ႁဝ်းၶႃႈသုၵ်ႉၸႂ်တုၵ်ႉၸႂ်မႃးမၢင်ပွၵ်ႈၼႆ ပိူၼ်ႈပွင်ႇၸႂ်ႁဝ်း ဢၼ်ၸိူဝ်းၼႆႉၼႆႉ ႁဝ်း ပေႃးႁဝ်းၵႂႃႇလဵၼ်ႈၵေႃႉတူဝ်သတ်းၼႆ မိူၼ်ႁၢင်ႈၶဝ်ပဵၼ်ၵူၼ်းၵေႃႉ တီႈဝႃႈပွင်ႇၸႂ်ႁဝ်းၼႆႉ ႁဝ်းၵႂႃႇလဵၼ်ႈၵေႃႉၶဝ်ၸိူဝ်းၼႆႉ မၼ်းတေႁႂ်ႈႁဝ်းၶႃႈဢုၼ်ႇၸႂ်လႄႈ လွင်ႈသုၵ်ႉၸႂ်ႁဝ်းၼၼ်ႉၵေႃႈ တေႁၢႆၶႃႈၼေႃႈ။ ဢမ်ႇၵႂႃႇဝူၼ်ႉထိုင်တၢင်ႇတီႈ လွင်ႈသုၵ်ႉၸႂ်တၢင်ႇမဵဝ်းလႄႈၼႆႉ မႃးဝူၼ်ႉထိုင်ၶဝ် မႃးလဵၼ်ႈၵေႃႉၶဝ်ၸိူဝ်းၼႆႉၼႆႉ လဵၼ်ႈၵေႃႉတူဝ်သတ်း လဵင်ႉမႃလဵင်ႉမႅဝ်း ႁၢင်ႈၸိူဝ်းၼႆႉၼႆႉ ပေႃးႁဝ်းၶႃႈၵႂႃႇလဵၼ်ႈၵေႃႉၶဝ် ႁၢင်ႈၸိူဝ်းၼႆႉၼႆႉ မၼ်းတေႁႂ်ႈတၢင်းသုၵ်ႉၸႂ်ႁဝ်းၸိူဝ်းၼၼ်ႉႁၢႆၶႃႈၼေႃႈ။ ဢၼ်ပိူဝ်ႈၸိူဝ်းၼၼ်လႄႈၼႆႉ သီႇၶေႃႈၼႆႉၼႆႉ မၢႆၼိုင်ႈ ႁႂ်ႈႁဝ်းၶႃႈ ၶူဝ်ဢွၵ်ႇသဵင်လင်လင်၊ မၢႆသွင် ႁဝ်းၶႃႈၼွၼ်းပၼ်ႁႂ်ႈဢိမ်ႇ၊ မၢႆသၢမ် ထွမ်ႇၵႂၢမ်းပၼ်၊ ယဝ်ႉၵေႃႈ မၢႆသီႇ လဵၼ်ႈၵေႃႉတူဝ်သတ်းၸိူဝ်းၼႆႉၼႆႉ ပီႈၼွင်ႉလႄႈ ဢူၺ်းၵေႃႉၶဝ် ဢဝ်ၵႂႃႇၸႂ်ႉတိုဝ်းလႆႈၶႃႈၼေႃႈ။ တၢင်းတူဝ်ၶႃႈ ယၢမ်ႈမီးတၢင်းသိူဝ်းၸႂ် ယွၼ်ႉၵွပ်ႈသီႇလွင်ႈၼႆႉ တႄႉတႄႉၶႃႈ။ ယဝ်ႉၵေႃႈ လႆႈၵႂႃႇလူၼႂ်းပပ်ႉဢၼ်ၼိုင်ႈ မၼ်းၵေႃႈတႅမ်ႈဝႆႉတႄႉတႄႉလႄႈၼႆႉ ယုမ်ႇယမ်ဝႃႈ မၼ်းတေပဵၼ်ၽွၼ်းလီလႄႈ တၢင်းႁူႉတွၼ်ႈတႃႇပီႈၼွင်ႉ ဢူၺ်းၵေႃႉၶဝ် ၵႂႃႇၸႂ်ႉတိုဝ်းၶႃႈၼေႃႈ။ သင်ဝႃႈ ပီႈၼွင်ႉဢူၺ်းၵေႃႉၶဝ် ဝူၼ်ႉဝႃႈ တၢင်းႁူႉၸိူဝ်းၼႆႉၼႆ ၶိုၵ်ႉၶႅမ်ႉလႄႈ လႆႈၸႂ်ပေႃးၼႆၸိုင် ယႃႇပေလိုမ်း တဵၵ်းသပ်ႉသၶရၢႆႉ ယဝ်ႉၵေႃႈ တဵၵ်းပၼ်ႁိင်ႇလႄႈ တဵၵ်းပၼ်လၢႆႉ တွၼ်ႈတႃႇပဵၼ်ႁႅင်းၸႂ်လႄႈ တွၼ်ႈတႃႇတေဢမ်ႇလုတ်ႈႁၢမ်း ဝီႇတီႇဢူဝ်ႇတၢင်းႁူႉၼႃႈၶႃႈၼေႃႈ။ ဢေႃႈၶႃႈ ၸင်ႇလႆႈထူပ်းၵၼ် ၼႂ်းဝီႇတီႇဢူဝ်ႇႁူဝ်ၼႃႈ တၢင်းႁူႉၼႃႈ ၸွမ်ၶၢဝ် ၸၢႆးၸွမ်ႁိူင်း ၼႂ်းၶွင်ႇၸွမ်တၵေႃႉ ၶျႅၼ်ႇၼႄႇၶႃႈၼေႃႈ။ မႂ်ႇသုင်ၶႃႈ။